တဵၼ်းၼႆႉ တင်းမူတ်းတေမီးယူႇသၢမ်မဵဝ်းၶႃႈၼႃႇ။ တဵၼ်းၵျူဝ်ႇ တဵၼ်းလၢပ်ႈ ယဝ်ႉၵေႃႈ တဵၼ်းသူးတွင်းပေႉ ယဝ်ႉၵေႃႈ တဵၼ်းဢၢင်းသီႇဝလီႇ မၼ်းပိူင်ႈၵၼ်ၸိူင်ႉႁိုဝ်ၼႆ ပေႃးဝႃႈတေတႆႈၶႃႈၼႃႇ တေၶႃႈတေသပ်းလႅင်းၼႄၸိူင်ႉၼႆၵွၼ်ႇ။ ဢၼ်ပဵၼ်တဵၼ်းၵျူဝ်ႇလႄႈတဵၼ်းလၢပ်ႈၼႆႉ ဢၼ်ၼႆႉႁဝ်းတႆႈၵမ်ႉၵျူဝ်ႇၵမ်ႉၵိင်းၶွင်ႁဝ်းၼေႃႈ ပိုတ်ႇၸူၵ်ႈပိုတ်ႇလၢပ်ႈၶွင်ႁဝ်းႁိုဝ်ၼႆၸိူင်ႉၼႆ ၵျူဝ်ႇဢမ်ႇလီလၢပ်ႈဢမ်ႇလီၼႆၸိူင်ႉၼႆၶႃႈ ၼႃႈၵၢၼ်တၢင်းငၢၼ်း ပေႃးပဵၼ်ၵၢၼ် ပေႃးပဵၼ်တႄႉပဵၼ်ဝႃႈႁိုဝ်ၼႆၸိူင်ႉၼႆ ဢၼ်ၼႆႉႁဝ်းတႆႈပၼ် ဢၼ်ၼႆႉတႆႈထီႇဢမ်ႇလႆႈၶႃႈၼေႃႈ။ ဢၼ်ၼႆႉႁဝ်းၶႃႈတေလႆႈတႆႈ 3 လိူၼ် 4 လိူၼ်ၼိုင်ႈပွၵ်ႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ ပဵၼ်တဵၼ်းၶီႈၽိုင်ႈၸႅတ်ႈၶႃႈၼေႃႈ။ ပေႃးယဝ်ႉ ဢၼ်ပဵၼ်တဵၼ်းမႅတ်ႉတႃႇၶႃႈၼေႃႈ ဢၼ်ၼႆႉသမ်ႉပဵၼ်တဵၼ်းမႅတ်ႉတႃႇ ပဵၼ်တဵၼ်းၸဝ်ႈသီႇဝလီႇ။ တွၼ်ႈတႃႇတဵၼ်းဢၼ်ၼႆႉ ႁဝ်းလူဝ်ႇတႆႈမိူဝ်ႈလႂ်လႃႇၼႆ မိူဝ်ႈၽွင်းယၢမ်းႁဝ်းလူဝ်ႇၵႂႃႇတႃႈၵႂႃႇတၢင်းႁိုဝ် ဢမ်ႇၼၼ်ၵေႃႈ ႁဝ်းလူဝ်ႇၵႃႉၵႃႉၶၢႆၶၢႆႁိုဝ်ၼႆၸိူင်ႉၼႆၶႃႈ။ ယဝ်ႉၵေႃႈ ၵူၼ်းၼႂ်းႁိူၼ်းၼႂ်းယေး ဢမ်ႇပေႃးထုၵ်ႇပေႃးၵႂၢမ်းၵၼ်ႁိုဝ်ၸိူင်ႉၼႆ လႆႈတႆႈၶႃႈၼေႃႈ ပဵၼ်တဵၼ်းမႅတ်ႉတႃႇၼႃႈႁိူၼ်းၼႆၶႃႈ။ ယဝ်ႉၵေႃႈ တႆႈၼႂ်းလွင်ႈၽၢႆႇၵႃႉၽၢႆႇၶၢႆၵေႃႈလႆႈၼႃႇ။ ဢၼ်ၼႆႉတေပဵၼ်တဵၼ်းသီႇဝလီႇ ဢၼ်ၼႆႉႁဝ်းၶႃႈ တႆႈလႆႈၵူႈဝၼ်းၶႃႈၼေႃႈ ဝၼ်းလႅမ်ႈလႅမ်ႈၶႃႈၼေႃႈ တႆႈဝၼ်းလႅမ်ႈလႅမ်ႈ။ ၵမ်းၼႆႉသမ်ႉ ဢၼ်ၼႆႉပဵၼ်တဵၼ်းၸဝ်ႈသီႇဝလီႇၼင်ႇၵဝ်ႇ ၵူၺ်းၵႃႈ ဢၼ်ၼႆႉတေပဵၼ်တဵၼ်းၸဝ်ႈသီႇဝလီႇ 10 ႁူဝ်ၶႃႈၼေႃႈ တဵၼ်းၵႃႇထႃႇၸဝ်ႈသီႇဝလီႇ 10 ႁူဝ်။ တဵၼ်းဢၼ်ၼႆႉသမ်ႉ ဢၼ်ၼႆႉႁဝ်းတႆႈလႆႈ ဢမ်ႇၸႂ်ႈတႆႈၵူႈဝၼ်းၶႃႈၼႃႇ ဢၼ်ၼႆႉၶႃႈ ႁဝ်းတေတႆႈၸွမ်းၼင်ႇ ၶဝ်ႁွင်ႉဝႃႈ တႆႈၸွမ်းလုၵ်ႈဝၼ်း ဢၼ်ထွၵ်ႈႁဝ်းၼႃႇ ယဝ်ႉၵေႃႈ ဢၼ်ယွတ်ႈႁဝ်း ယဝ်ႉၵေႃႈ တႆႈၸွမ်း မိူၼ်ၼင်ႇ ဢၼ်ပဵၼ်လုၵ်ႈဝၼ်းလၢပ်ႈႁဝ်း ဝၼ်းမႅတ်ႉတႃႇႁဝ်းၼႆၶႃႈ။ တဵၼ်းဢၼ်ၼႆႉ တႆႈသေယဝ်ႉၵေႃႈ ဢထိထၢၼ်ႇသူးတွင်းဢဝ်ၶႃႈၼႃႇ တေဢမ်ႇမိူၼ်ၵၼ်ၶႃႈၼေႃႈ။ လၢႆးတႆႈမၼ်း လၢႆးတႆႈမၼ်းၼႆႉၼႆႉ ပေႃးပဵၼ်တဵၼ်းဢၼ်ၼႆႉ ႁဝ်းၶႃႈတႆႈတႄႇဢဝ်ဝၼ်းၵိူတ်ႇႁဝ်းၵႂႃႇ ပေႃးႁႂ်ႈလီၼႆႉ ႁဝ်းတႆႈပၼ်ႇၶွပ်ႈ 7 ဝၼ်း။ ၵူၺ်းၵႃႈ ပေႃးပဵၼ်တဵၼ်းသူးတွင်းပေႉၶႃႈၼေႃႈ တဵၼ်းဢွၼ်ႇဢၼ်ၼႆႉ ဢၼ်ၼႆႉႁဝ်းၶႃႈတႆႈ ဝၼ်းလၢပ်ႈ ဝၼ်းယွတ်ႈ ဝၼ်းမႅတ်ႉတႃႇ ဝၼ်းထွၵ်ႈ ၼႆၶႃႈၼေႃႈ။ ႁဝ်းလႆႈတႆႈယူႇ ၼိုင်ႈဝူင်ႈၼႆႉ ႁဝ်းတႆႈလႆႈ 4 ဝၼ်း ပေႃးပဵၼ်တဵၼ်းဢွၼ်ႇဢၼ်ၼႆႉ တဵၼ်းသူးတွင်းပေႉၶႃႈၼေႃႈ။ ပေႃးပဵၼ်တဵၼ်းၵျူဝ်ႇတဵၼ်းလၢပ်ႈၶႃႈၼေႃႈ တဵၼ်းၵျူဝ်ႇတဵၼ်းလၢပ်ႈၼႆႉ ႁဝ်းၵိူတ်ႇဝၼ်းလႂ်ၵေႃႈ တႆႈဝၼ်းၼၼ်ႉၶႃႈၼႃႇ။ တႆႈၸွမ်းလုၵ်ႈဝၼ်းၵိူတ်ႇၶွင်ႁဝ်းၶႃႈ။ ပေႃးဝႃႈၸဝ်ႈၵဝ်ႇၵိူတ်ႇဝၼ်းသဝ်ၵေႃႈ တႆႈဝၼ်းသဝ်၊ ၵိူတ်ႇဝၼ်းသုၵ်းၵေႃႈ တႆႈဝၼ်းသုၵ်း ၸိူင်ႉၼႆၶႃႈ။ ယဝ်ႉၵေႃႈ ၶၢဝ်းယၢမ်းတႆႈၵေႃႈ တေမီးဝႆႉပၼ်တီႈၼႆႈၶႃႈၼႃႇ။ ၶၢဝ်းယၢမ်းတႆႈၵေႃႈ တေမီးဝႆႉပၼ်တီႈၼႆႈ။ လၢႆးတႆႈမၼ်းတႄႉၵေႃႈ ပေႃးဝႃႈပဵၼ်တဵၼ်းၵျူဝ်ႇၼႆၶႃႈ ႁဝ်းတေမီးဝီႇတီႇဢူဝ်ႇႁဵတ်းၼႄ ပဵၼ်တူဝ်ယၢင်ႇပိူင်တႅၵ်ႈမၼ်း ၸိူင်ႉၼႆၶႃႈ။ ဢေႃႈ ၽႂ်တီႈၶႂ်ႈမႄးၵျူဝ်ႇမႄးၵိင်း ပိုတ်ႇၸူၵ်ႈပိုတ်ႇလၢပ်ႈ ပဵၼ်တဵၼ်းဢၼ်ၼႆႉၶႃႈၼႃႇ။ ယႃႇပေတႆႈထီႇၶႃႈၼႃႇ။ ဢၼ်ၼႆႉ 3 လိူၼ် 4 လိူၼ် တႆႈၼိုင်ႈပွၵ်ႈၶႃႈ။ တႆႈၵူႈလိူၼ်တႄႉ ဢၼ်ၼႆႉ ပွင်ႁႅင်းၼႃႇၵေႃႈဢမ်ႇလီ။ ၸိူင်ႉၼၼ်ၶႃႈ။ ႁဝ်းၶႃႈလူဝ်ႇတႆႈပၼ် 1 ပီၼႆႉ သီႇပွၵ်ႈၵေႃႈပေႃး ၸိူင်ႉၼႆၶႃႈၼေႃႈ။ တွၼ်ႈတႃႇတဵၼ်းဢွၼ်ႇၸိူဝ်းၼႆႉၼႃႇ ႁဝ်းၶႃႈတႆႈလႆႈတႃႇသေႇ ပေႃးဝႃႈႁဝ်းၶႃႈလူဝ်ႇ ႁဝ်းမီးတၢင်းလူဝ်ႇလွင်ႈလႂ် သူးတွင်းဢဝ်ၼႂ်းလွင်ႈၼၼ်ႉ ဢထိထၢၼ်ႇဢဝ်လွင်ႈၼၼ်ႉၶႃႈၼေႃႈ။ ပေႃးပဵၼ်တဵၼ်းဢၼ်ၼႆႉ တဵၼ်းမႅတ်ႉတႃႇၶႃႈၼေႃႈ မီးပၼ်ႁႃ လွင်ႈၼႃႈႁိူၼ်းတႃယေး ၵူၼ်းႁဵတ်းၵၢၼ်ႁဵတ်းငၢၼ်းၸွမ်းၵၼ် ထုၵ်ႇၵၼ် ပေႃႈလဵင်ႉမႄႈလဵင်ႉ ပေႃးမီးၸႂ်မႅတ်ႉတႃႇတေႃႇႁဝ်းၼႆ ၵူၼ်းပေႃးထုၵ်ႇၽွမ်ႉၵႂၢမ်းၵၼ်ၼႆ ၸိူင်ႉၼႆ ဢၼ်ၼႆႉ ႁဝ်းတႆႈၵႂႃႇၼႂ်းလွင်ႈၼၼ်ႉ ၸိူင်ႉၼႆၶႃႈ။ ယဝ်ႉၵေႃႈ ၵႃႉၶၢႆ ပေႃးဝႃႈမီးတီႈတႆႈမၼ်းၼႆ ႁဝ်းတႆႈၵူႈဝၼ်းၵေႃႈလီ။ ပေႃးဝႃႈႁဝ်းၶႃႈပိုတ်ႇသႅင်ႇပိုတ်ႇလၢၼ်ႉ မၼ်းတေမီးႁၢင်ႈၵူၼ်း ႁၢင်ႈသီႇဝလီႇယူႇတီႈၼႆႈ ႁႂ်ႈတႆႈသေၵေႃႈ ဝၢႆႇတူဝ်ၵူၼ်းဢွၵ်ႇ ၼႆၼၼ်ႉၶႃႈၼႃႇ ဝၢႆႇတူဝ်ၵူၼ်းဢွၵ်ႇ။ ပေႃးပဵၼ်တဵၼ်းဢၼ်ၼႆႉ ႁဝ်းၶႃႈတႆႈတီႈၶဵင်ႇၽြႃး ၵျွင်းၽြႃး တီႈႁိူၼ်းၶွင်ႁဝ်းၶႃႈ ၸိူင်ႉၼႆၶႃႈၼေႃႈ။